မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉတႄႉၼေႃႈ ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶႃႈ။ တီႈမိူင်းၼိုင်ႈၶႃႈ မီးလွင်ႈလမ်းၺွပ်းဢဝ်လုၵ်ႈဢွၼ်ႇၼႆႉၶႃႈၼႃႇ ဢဝ်ၵႂႃႇၽႃႇဢဝ်ၶိူင်ႈဢၢင်ႇၵႃႇတူဝ်ၶိင်းသေၵေႃႈ ၵႂႃႇပၼ်မေႃၽီၶဝ် ႁဵတ်းပဵၼ်ၶူဝ်းသွင်ႇ လၵ်ႉသွင်ႇ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 11 ပီ 2025 ၼႆႉၶႃႈ ယူႇတီႈႁွင်ႈၵၢၼ်ၶၢဝ်ႇ BBC ၶႃႈၼေႃႈ ၵေႃႈလႆႈဢွၵ်ႇမႃးပွင်ႇၵႂၢမ်းဢၼ်ၼိုင်ႈၼႆၶႃႈဢေႃႈ။ ဝၢႆးလင်သေ မီးၵူၼ်းလၢႆၼႃႈႁိူၼ်း ဢၼ်မီးဝႆႉယူႇတီႈၼႂ်းမိူင်း သီႇရႃႇလီဢူၼ်း ၼႆၶႃႈဢေႃႈ ၶဝ်ၼႆႉၵေႃႈ ႁူပ်ႉထူပ်းၺႃးလွင်ႈတၢင်းတူၵ်းဢူၵ်းတူၵ်းၸႂ် လွင်ႈမွင်ၸႂ်လူင် ဝၢႆးသေ ၶဝ်ၼႆႉၵေႃႈ လႆႈလူႉသုမ်းၵူၼ်းတီႈဢၼ်ၶဝ်ႁၵ်ႉ မိူၼ်ၸိူင်ႉၼင်ႇ လုၵ်ႈလၢင်း လုၵ်ႈလၢၼ်ၶဝ် ယွၼ်ႉပိူဝ်ႈဝႃႈ ပိုၼ်ႉတီႈတီႈၶဝ်ၼၼ်ႉၼႆႉ မၼ်းမီးၵူၼ်းလႄႇႁႃ ၺွပ်းဢဝ်လုၵ်ႈဢွၼ်ႇၼႆႉၶႃႈၼႃႇ ယဝ်ႉၵေႃႈ ၵႂႃႇမွပ်ႈဢၢပ်ႈပၼ် မေႃၽီ ဢၼ်ပိူၼ်ႈဢဝ်ႁဵတ်းၶူဝ်းသွင်ႇ လၵ်ႉသွင်ႇဝႃႈ သင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၼႆႉၵေႃႈ ယူႇတီႈၽူႈသိုဝ်ႇၶၢဝ်ႇတီႈ BBC ၶႃႈၼေႃႈ ဢၼ်မီးဝႆႉယူႇတီႈ ပိုၼ်ႉတီႈတီႈၼၼ်ႈၶႃႈ ၶဝ်ၼႆႉၵေႃႈ လႆႈၵဵပ်းႁွမ်တွမ်ၸူႉၶေႃႈမုၼ်းမၼ်းသေၵေႃႈ ထိုင်တီႈလႆႈၶေႃႈမုၼ်းမႃးႁေလႄႈ တေပိုၼ်ၽႄႈၵႂႃႇ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ယွၼ်းပၼ်ၾၢင်ႉတိူၼ်ထိုင်ပၼ်ပီႈၼွင်ႉၶႃႈ ဢိတ်းၼိုင်ႈၶႃႈၼႃႇ။ ပွင်ႇၵႂၢမ်းႁူဝ်ၼႆႉတႄႉၵေႃႈ မၼ်းတေၸၢင်ႈႁဵတ်းႁႂ်ႈပီႈၼွင်ႉၶႃႈၶဝ် တူၵ်းဢူၵ်းတူၵ်းၸႂ်ဢိတ်းၼိုင်ႈၼႆၶႃႈၼေႃႈ။ ၵေႃႈႁႂ်ႈလႆႈဝႆႉၸႂ်လီလီသေၵေႃႈ ႁပ်ႉထွမ်ႇၵႂႃႇဝႃႈၼႆၶႃႈၼႃႇ။ ၵေႃႉပဵၼ်မႄႈၶႃႈ ဢၼ်ပီႈၼွင်ႉၶႃႈလႆႈႁၼ်ႁၢင်ႈၼၢင်းယိင်းၼႆႉၶႃႈၼႃႇ ၵေႃႉပဵၼ်မႄႈၼႆႉၵေႃႈ လႆႈလူႉသုမ်းလုၵ်ႈၸၢႆး ဢႃႇယု 11 ပီၵႂႃႇၼႆၶႃႈဢေႃႈ။ လုၵ်ႈၸၢႆးၶဝ်ၼႆႉ ထုၵ်ႇၺႃးပိူၼ်ႈၺွပ်းၵႂႃႇ မိူဝ်ႈ 4 ပီတီႈပူၼ်ႉမႃးပုၼ်ႉ ႁဵတ်းၸိူင်ႉၼႆၼႃႇ ၵေႃႈပဵၼ်ဢၼ်တူၵ်းဢူၵ်းတူၵ်းၸႂ် မွင်ၸႂ်တႄႉ ပဵၼ်သမ်ႉဝႃႈ ၶတ်းၸႂ်ၸွမ်းႁႃ ပဵၼ်တႄႉပဵၼ်ဝႃႈၵေႃႈ ဢမ်ႇႁၼ်သဵၼ်ႈတၢင်းယဝ်ႉ ႁဵတ်းၸိူင်ႉၼႆဢေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉၶႃႈၼႃႇ ၵူၼ်းႁၢႆႉၼၼ်ႉၼႆႉ ၶဝ်ၵေႃႈယင်းဢမ်ႇပႆႇထုၵ်ႇၺႃးတီႉၺွပ်းတူဝ်ၶႃႈၼႃႇ။ တၢင်းၾၢႆႇပလိၵ်ႈၶဝ်ၼႆႉၵေႃႈ ယင်းပႆႇဢဝ်တူဝ်ၵူၼ်းႁၢႆႉၼႆႉ မႃးပၼ်တူတ်ႈတၢမ်ႇ ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢၼ်တႄႉမၼ်းၼႆႉ ၶဝ်ၵေႃႈမီးသၢတ်ႈသေလၵ်းထၢၼ်မၼ်းယူႇဝႃႈ လုၵ်ႈဢွၼ်ႇၼႆႉ ထုၵ်ႇၺႃးမေႃၽီၶဝ်ၼႆႉ ဢဝ်ၶိူင်ႈဢၢင်ႇၵႃႇတူဝ်ၶိင်းႁေၵေႃႈ ၵႂႃႇႁဵတ်းပဵၼ်ၶိူင်ႈလၵ်ႉသွင်ႇ ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၵေႃႉပဵၼ်မႄႈလၢတ်ႈဝႃႈ ၵူႈမိူဝ်ႈၵူႈဝၼ်းၼႆႉၼႆႉ တုၵ်ႉၸႂ် ၸဵပ်းၸႂ် မွင်ၸႂ်တႄႉဢေႃႈ ယွၼ်ႉပိူဝ်ႈဝႃႈ ၸိူဝ်းၶဝ်ၼႆႉ မႃးၺွပ်းဢဝ်လုၵ်ႈႁဝ်းၵႂႃႇ ႁဵတ်းၼႆ။ ၵူၺ်းၵႃႈဝႃႈ လွင်ႈဢမူႉဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၵေႃႈ သမ်ႉယဵၼ်သီႇသီႇၼၼ်ႉၶႃႈၼႃႇၼေႃႈ။ လုၵ်ႈၶဝ်ၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ပႃႇပႃႇယူဝ်ႇ ဢႃႇယုလႆႈ 11 ပီၼႆၶႃႈဢေႃႈ။ မၼ်းၸၢႆးၼႆႉ ႁၢႆၵႂႃႇႁေၵေႃႈ ဝၢႆးမႃးၼႆႉ ဢၼ်ပဵၼ်မႄႈၶဝ်ၼႆႉၵေႃႈ လႆႈႁူပ်ႉထူပ်းႁၼ်ၶၢပ်ႈတူဝ်လုၵ်ႈၸၢႆးၶဝ်ၶႃႈၼႃႇ။ သေလႄႈ ၶိူင်ႈဢၢင်ႇၵႃႇ မၢင်ၸိူဝ်းမၢင်ဢၼ်ၼႆႉၵေႃႈ ထုၵ်ႇၺႃးပိူၼ်ႈ မိူၼ်ၸိူင်ႉဝႃႈ တႅပ်းဢဝ်ၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူၼ်ၼင်ႇ ၶိူင်ႈဢၢင်ႇၵႃႇတူဝ်ၶိင်း ဢၼ်လွင်ႈယႂ်ႇလၢႆလၢႆဢၼ် ဢမ်ႇဝႃႈတေပဵၼ်တႃဝႃႈ ၶႅၼ်ဝႃႈ ၶႃဝႃႈ လႄႈၸိူဝ်းၼႆႉ ႁဵတ်းၼႆၼႃႇ။ ပႃႇပႃႇယူဝ်ႇၼႆႉ ႁၢႆတူဝ်ၵႂႃႇ ဝၢႆးလင်သေ ၵႂႃႇၶၢႆပႃတီႈၼႂ်းၵၢတ်ႇၼႆဢေႃႈ။ မိူဝ်ႈၽွင်းတီႈၶဝ် ပွၵ်ႈမႃး တီႈၼႂ်းႁိူၼ်းၼၼ်ႉ တေလႆႈဝႃႈၸိူင်ႉႁိုဝ် ဢၼ်လုၵ်ႈဢွၼ်ႇၸၢႆးၵေႃႉၼႆႉ ၵႂႃႇၶၢႆပႃသေၵေႃႈ ဢမ်ႇပွၵ်ႈမႃးၶိုၼ်းႁိူၼ်းယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉၵေႃႈ ၸွမ်းႁႃတူဝ်ယူႇ ၵူႈမိူဝ်ႈၵူႈဝၼ်း ၶၢဝ်းတၢင်းႁိုင်မွၵ်ႈ 2 ဝူင်ႈ ၸိူဝ်းၼႆႉ ႁဵတ်းၼႆဢေႃႈ။ ႁေၵေႃႈ ဢဝ်ၵႂႃႇဢဝ်မႃးၼႆႉၵေႃႈ ႁူပ်ႉထူပ်းႁၼ်ၶၢပ်ႈတူဝ် တီႈဢၼ်ၶိူင်ႈဢၢင်ႇၵႃႇတူဝ်ၶိင်းၼႆႉ ႁၢႆၵႂႃႇၼႆၶႃႈၼႃႇ။ ၶၢပ်ႈတူဝ်ၼႆႉတႄႉၵေႃႈ ထုၵ်ႇၺႃးဢဝ်ပွႆႇပႅတ်ႈဝႆႉယူႇတီႈၼႂ်းၵူၼ်ႈမေႃႇၼမ်ႉတီႈၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ပဵၼ်ပေႃႈမႄႈၶႃႈၼေႃႈ ၵေႃႈၾၢင်ႉတိူၼ်ထိုင်ပၼ်လုၵ်ႈလုၵ်ႈလၢင်းလၢင်း ႁင်းၽႂ်ႁင်းမၼ်းယူႇတႃႇသေႇဝႃႈ ႁႂ်ႈလႆႈသတိတူဝ်ၼမ်ၼမ် ယႃႇပေၵႂႃႇၼႂ်းပိုၼ်ႉတီႈတီႈ ဢမ်ႇမီးၵူၼ်း တီႈပိူၼ်ႈဢမ်ႇႁၼ် လႄႈၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ပႆၵႂႃႇပႆမႃး ႁင်းၵူၺ်းၵေႃႉလဵဝ်ဝႃႈ လႄႈၸိူင်ႉၼႆၼႆႉ ႁႂ်ႈလႆႈသတိ ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ယႃႇပေႁပ်ႉၶူဝ်းၶွင်တီႈၵူၼ်းပႅၵ်ႇၼႃႈ ၵူၼ်းတီႈဢမ်ႇႁူႉၸၵ်းဝႃႈ သင်ဝႃႈၸိူင်ႉၼႆ လွင်ႈဢၼ်လုၵ်ႈဢွၼ်ႇႁၢႆၼႆႉၶႃႈၼႃႇ ၵေႃႈၵႆႉၵႆႉၵိူတ်ႇၶိုၼ်ႈပဵၼ်တီႈၼႂ်းမိူင်းၼႆႉ ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်ပႃႇပႃႇယူဝ်ႇပဵၼ်ၵႂႃႇၸိူင်ႉၼႆၼႆႉၼႆ တၢင်းၾၢႆႇပလိၵ်ႈၼႂ်းပိုၼ်ႉတီႈၵေႃႈ ဢမ်ႇမီးလွင်ႈတူင်ႉတိုၼ်ႇဢီႈသင်ၼေႃႈ ယဝ်ႉၵေႃႈ ဢမ်ႇမီးလွင်ႈတီႉၺွပ်းၵူၼ်းႁၢႆႉမႃးပၼ်တူတ်ႈတၢမ်ႇဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ပဵၼ်သမ်ႉဝႃႈ ႁူႉယူႇဝႃႈ လုၵ်ႈဢွၼ်ႇၸၢႆးၵေႃႉၼႆႉ ထုၵ်ႇၺႃးပိူၼ်ႈၺွပ်းၵႂႃႇ ထုၵ်ႇၺႃးပိူၼ်ႈႁႅမ် ႁေၵေႃႈ ဢဝ်ၵႂႃႇႁဵတ်းပဵၼ်ၶူဝ်းသွင်ႇ ၶိူင်ႈၶူဝ်းသွင်ႇ ႁဵတ်းၸိူင်ႉၼႆၶႃႈၼႃႇဢေႃႈ။ ၵူၺ်းၵႃႈဝႃႈ ဢၼ်ၽႂ်ၽႂ်ၵေႃႈႁူႉယူႇဝႃႈ ဢၼ်ႁဵတ်းၸိူင်ႉၼႆၼႆႉ မၼ်းပဵၼ်ဢၼ်ႁႄႉႁၢမ်ႈဝႆႉတီႈမိူင်းၼႆႉလႄႈ ပဵၼ်လွင်ႈႁဵတ်းတၢင်းသၢင်ႈ ဢၼ်ဢမ်ႇၸွမ်းပၵ်းပိူင်မၢႆမီႈ ႁဵတ်းၼႆၶႃႈ။ တီႈမိူင်းၼႆႉၼႆႉၼႆႉ မၼ်းတေမီး ၶဝ်ႁွင်ႉဝႃႈ ပၢင်မေႃၽီၶဝ်ၼႃႇ ၸိုဝ်ႈႁွင်ႉဝႃႈ ၸူးၸူး ၼႆၶႃႈဢေႃႈ။ မေႃၽီၼႂ်းပိုၼ်ႉတီႈ တီႈဢႅပ်ႉၾရိၵပွၼ်းဝၼ်းတူၵ်းၶႃႈၼေႃႈ မၼ်းၵေႃႈတေမီးၵူၼ်းတီႈဢၼ်ပိူၼ်ႈယုမ်ႇယမ် ၼပ်ႉထိုဝ် ႁဵဝ်ၵေႃႈယုမ်ႇယမ်ၵၼ်ဝႃႈ မိူၼ်ၸိူင်ႉၼင်ႇဝႃႈ ပၢင်ဢၼ်ၼႆႉၼႆႉၶႃႈၼႃႇ ပၢင်ဢၼ်ၶဝ်ႁွင်ႉဝႃႈၸိူင်ႉႁိုဝ်ၼႆ ၵႂၢမ်းတႆးႁဝ်း မိူၼ်ၸိူင်ႉၼင်ႇ မေႃၽီၶဝ်ႁေႃးတြႃး ႁဵဝ်ၵေႃႈ သႂ်ႇၸႂ်မၼ်းၼႆႉ ႁဵတ်းၸိူင်ႉၼႆၼႆႉၶႃႈၼႃႇ ၶဝ်ယုမ်ႇယမ်ဝႃႈ ၽႂ်လႆႈတီႈၵူဝ်းၵႂၢႆႇ လၵ်းသွင်ႇဢၼ်ၼႆႉၵေႃႈ တေႁဵတ်းႁႂ်ႈ မီးၸူၵ်ႈမီးလၢပ်ႈ မီးလွင်ႈမၼ်ႈၵိုမ်း မီးဢႃႇၼႃႇ မီးပႃႇရမီႇ ပၼ်တူဝ်ၸဝ်ႈၵဝ်ႇလႆႈ ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ႁဵတ်းႁႂ်ႈၵူၼ်းသထေးၶဝ် ၵူၼ်းမီးငိုၼ်းၶဝ် ၵူၼ်းၵၢၼ်မိူင်းၶဝ် လႄႈၸိူင်ႉၼႆၼႆႉၶႃႈၼႃႇ ၵေႃႈဢဝ်ငိုၼ်းတင်းၼမ်တင်းလၢႆ ႁဵဝ်ၵေႃႈမႃးမွပ်ႈဢၢပ်ႈပၼ် မေႃၽီၼႆႉ ပိူဝ်ႈတႃႇႁႂ်ႈမေႃၽီၼႆႉၼႃႇ ဢဝ်ၶိူင်ႈဢၢင်ႇၵႃႇတူဝ်ၶိင်းၵူၼ်းၼႆႉ မႃးႁဵတ်းပဵၼ်ၶူဝ်းသွင်ႇ ၶူဝ်းလၵ်းသွင်ႇ ပၼ်ၸိူဝ်းၶဝ်ႁဵတ်းၼႆ ယွၼ်ႉပိူဝ်ႈယုမ်ႇယမ်ဝႃႈ ၵၢၼ်တီႈဢဝ် ၶိူင်ႈဢၢင်ႇၵႃႇတူဝ်ၶိင်းၵူၼ်း မႃးႁဵတ်းပဵၼ်ၶူဝ်းသွင်ႇ ၶူဝ်းလၵ်းသွင်ႇၼႆႉၼႆ မၼ်းတေႁဵတ်းႁႂ်ႈမၼ်းလီတွၼ်ႈတႃႇၶဝ် ၶဝ်ယုမ်ႇယမ်ၸိူင်ႉၼႆ ႁဵတ်းၼႆၶႃႈၼႃႇ။ ၸႂ်ႈဝႃႈ ၵႂၢမ်းတႆးႁဝ်း ပိူၼ်ႈတေႁွင်ႉဝႃႈ သွင်ႇၸၢႆးမၼ်း ႁဵတ်းၼႆၼေႃႈ။ မိူၼ်ၸိူင်ႉၼင်ႇၶဝ်ၼႆႉၵေႃႈ တေဢဝ်ၶိူင်ႈဢၢင်ႇၵႃႇတူဝ်ၶိင်းၵူၼ်းၼႆႉ မႃးႁဵဝ် မေႃၽီၶဝ်ၵေႃႈ မႃးႁေႃးႁေ သွင်ႇၸၢႆးမၼ်း ႁဵဝ်ၵေႃႈ ႁဵတ်းႁႂ်ႈၶူဝ်းသွင်ႇၸိူင်ႉၼႆၼႆႉ မၼ်းၵတ်ႉႁဵတ်းၼႆၼႆၶႃႈဝႃႈ။ တၢင်းၾၢႆႇၸဝ်ႈၼႃႈတီႈဝၢၼ်ႈမိူင်း ၼႂ်းပိုၼ်ႉတီႈၼႆႉၵေႃႈ ၶဝ်ၵေႃႈသမ်ႉမီးလွင်ႈယုမ်ႇယမ်လႄႈ လွင်ႈၵူဝ်ၸိူင်ႉၼႆပႃး မိူၼ်ၸိူင်ႉဝႃႈ ၵူဝ်မေႃၽီ ႁဵတ်းၼႆၶႃႈၼႃႇ။ ၾၢႆႇၸဝ်ႈၼႃႈတီႈ ဢၼ်ထတ်းလွင်ႈသၢၵ်ႈသေႇလၵ်းထၢၼ် လွင်ႈပၢႆးယူႇလီလႄႈ ၸိူင်ႉၼႆၵေႃႈ မၼ်းၵေႃႈမီးဢမ်ႇပေႃးၼမ်ၵႃႈႁိုဝ်ၼႆၶႃႈဝႃႈ တီႈၼႂ်းမိူင်းၼႆႉၼႆၶႃႈၼႃႇ။ ၵူၼ်းတီႈဢၼ်ၸၢင်ႈထတ်းၶၢပ်ႈတူဝ်ၵူၼ်း ႁဵဝ်ၵေႃႈ ၵူတ်ႇထတ်းလႆႈဝႃႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈၼႆၼၼ်ႉ မီးယူႇမွၵ်ႈၼိုင်ႈၵေႃႉၵႃႈၼၼ်ႉၵူၺ်းၼႆၶႃႈၼေႃႈ။ ဢၼ်တႄႉမၼ်း ၵူၼ်းမိူင်းတႄႉၵေႃႈ မီးယူႇပဵၼ် 8.9 လၢၼ်ႉၵေႃႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ႁဵတ်းႁႂ်ႈဢဵၼ်ႁႅင်းၸဝ်ႈၼႃႈတီႈ ဢဵၼ်ႁႅင်းမေႃယႃၶဝ် ၽၢႆႇၵၢၼ်ထတ်းႁႃသၢၵ်ႈသေႇလၵ်းထၢၼ် ၸိူင်ႉၼႆၼႆႉ မၼ်းမီးဢေႇ မၼ်းမီးဢမ်ႇၵုမ်ႇထူၼ်ႈ ႁဵတ်းၼႆၼႃႇ။ လွင်ႈတၢင်းယုမ်ႇယမ်တၢင်းမေႃၽီၼႆႉၼႆၵေႃႈ တေလႆႈဝႃႈ မၼ်းမီးမႃးၸဵမ်မိူဝ်ႈၵွၼ်ႇမိူၼ်သိုၼ်းလႄႈ မၼ်းၽင်ႁၢၵ်ႈလိုၵ်ႉလူင်းၵႂႃႇ ၼႂ်းတူင်ႇဝူင်းၵူၼ်းယဝ်ႉ ႁဵတ်းၼႆၶႃႈၼႆႉ။ ၵူၼ်းမိူင်းတီႈၼႆႈၼႆႉ ၶဝ်ၼႆႉၵေႃႈ ယုမ်ႇၼႃႇၼၼ်ႉၼႃႇၼႃႇ တွၼ်ႈၼင်ႇၸဝ်ႈၼႃႈတီႈ ၵူၼ်းယႂ်ႇၵူၼ်းလူင် ၼႂ်းဝၢၼ်ႈမိူင်းၼႆႉၵေႃႈ ၶဝ်ၵေႃႈသမ်ႉယုမ်ႇယမ်လွင်ႈၸိူင်ႉၼႆပႃး လႄႈ မၢင်ၸိူဝ်းၵေႃႈ ပၢႆၵူဝ် မိူၼ်ၼင်ႇဝႃႈ လွင်ႈလပ်ႉလပ်ႉ မေႃၽီၶဝ် လွင်ႈလိုၵ်ႉလပ်ႉ တီႈဢဝ်တႃတူၺ်းဢမ်ႇႁၼ် မိူၼ်ၸိူင်ႉၼင်ႇဝႃႈ ပေႃးဝႃႈၵႂႃႇယႃႉ ၵႂႃႇၵဝ်း ၵႂႃႇၺွပ်းမေႃၽီၼႆ ၵူဝ်ၺႃးမေႃၽီႁဵတ်းသႂ်ႇဝႃႈ သင်ဝႃႈၸိူင်ႉၼႆ ၶဝ်ၵေႃႈယင်းမီးၸႂ်ၵူဝ်ၸိူင်ႉၼႆပႃးထႅင်ႈလူးၵွၼ်ႇၼႆၶႃႈဢေႃႈ။ ၵွပ်ႈၼၼ်လႄႈ ပလိၵ်ႈၶဝ်ၼႆႉၵေႃႈ ဢမ်ႇႁတ်းႁႃၶေႃႈမုၼ်းသၢၵ်ႈသေႇလၵ်းထၢၼ်မၼ်း ႁဵဝ်ၵေႃႈ ပိူဝ်ႈတႃႇဢဝ်တၢင်းၽိတ်းမေႃၽီၶဝ် ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇ BBC ၶဝ်ၼႆႉ ၶဝ်ၼႆႉၵေႃႈ လႆႈပွမ်တူဝ်ႁဵတ်းဢသင်ပဵၼ်လုၵ်ႈၵႃႉၶႃႈၼေႃႈ ၵေႃႈ ၶဝ်ႈၵႂႃႇႁႃဢၼ်ပဵၼ်မေႃၽီၵေႃႉၼႆႉၼႆၼေႃႈ။ ၶဝ်ၼႆႉၵေႃႈ သႂ်ႇၸိုဝ်ႈတူႉၸိုဝ်ႈပွမ် ဢၼ်မီးၸိုဝ်ႈဝႃႈ ဢွတ်ႉမၢၼ်ႇ ၼႆၶႃႈဝႃႈ။ ႁဵဝ်လႄႈ ၶဝ်ၵေႃႈလၢတ်ႈတူဝ်ၶဝ်ဝႃႈ ပဵၼ်ၵူၼ်းၵၢၼ်မိူင်း ၶဝ်ၼႆႉၵေႃႈ ၶႂ်ႈထၢပ်ႈထႅမ်ပႃႇရမီႇၶဝ် ႁဵတ်းၼႆ ၶဝ်ၼႆႉၵေႃႈ ၵႂႃႇႁႃမေႃၽီတီႈၼၼ်ႈ ႁဵတ်းၸိူင်ႉၼႆၼႃႇ။ ဢၼ်တႃႇတေႁွတ်ႈထိုင်ၵႂႃႇတီႈမေႃၽီၼၼ်ႉၵေႃႈ ၶႂ်ႈၵႆဝႆႉၼင်ႇၵဝ်ႇၼႆၶႃႈဝႃႈ။ မေႃၽီၼၼ်ႉၵေႃႈ တေယူႇတွၼ်ႈတၢင်းၼိူဝ်သုတ်းၶွင် သီႇယႃႇရႃႇလီႇဢူၼ်း ၼႆၶႃႈဢေႃႈ။ ၵေႃႈသမ်ႉပေႃးယူႇႁိမ်းတိတ်းၸပ်းလႅၼ်လိၼ်မိူင်းၵီႇၼီႇယဝ်ႉ ႁဵတ်းၼႆၼႃႇ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆ ဢၼ်ပဵၼ်မေႃၽီၼၼ်ႉၵေႃႈ ယူႇဝႆႉတီႈၼႂ်းပႃႇလိုၵ်ႉလူင် ႁဵတ်းၸိူင်ႉၼႆဝႃႈၼႃႇ။ သေလႄႈ ၶဝ်ၵေႃႈဢဝ်ပိုၼ်ႉတီႈတီႈၼၼ်ႈယဝ်ႉဢႃႈၶႃႈ ပဵၼ်တီႈႁဵတ်းတီႈသၢင်ႈ တီႈသွင်ႇ ဢၼ်ပဵၼ်ၶၢပ်ႈတူဝ်ၵူၼ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈၼႃႇ။ ၸိုဝ်ႈၶဝ်ၼႆႉတႄႉၵေႃႈ ၸိုဝ်ႈမေႃၽီၼၼ်ႉၼႃႇ ၶဝ်လၢတ်ႈဝႃႈ ၸိုဝ်ႈႁွင်ႉဝႃႈ ၶႃးၼူး ၼႆၶႃႈဝႃႈ။ မေႃၽီၼၼ်ႉၵေႃႈ ဢမ်ႇၼႄၼႃႈၼႄတႃဝႃႈၼႃႇ ၵေႃႈတေသႂ်ႇဝႆႉၼႃႈၵၢၵ်ႇ ပိၵ်ႉၼႃႈပိၵ်ႉတႃလူင်းဝႆႉ ႁဵတ်းၼႆၼေႃႈ။ ဢေႃႈ ၵမ်းၼႆႉ ဢၼ်ၶဝ်ၼႆႉၵေႃႈ လၢတ်ႈၼႄတီႈၽူႈသိုဝ်ႇၶၢဝ်ႇဝႃႈ ဢၼ်ႁဝ်းၼႆႉဝႃႈ ပဵၼ်ၵူၼ်းတီႈဢၼ်ပဵၼ်မေႃၽီ တီႈဢၼ်ပိူၼ်ႈယုမ်ႇယမ်ၼပ်ႉထိုဝ် တင်းၼမ်တင်းလၢႆ မိူၼ်ၼင်ႇၵူၼ်းၵၢၼ်မိူင်းၶဝ်လႄႈ ၸိူင်ႉၼႆၼႆႉ ယၢမ်ႈလႆႈႁဵတ်းၵၢၼ်ၸွမ်းၵူၼ်းၵၢၼ်မိူင်းယႂ်ႇလၢႆလၢႆၵေႃႉ ဢမ်ႇဝႃႈတေပဵၼ်တီႈၼႂ်းၵီႇၼီႇ သႄႇၼေႇၵၢၼ်ႇ ၼၢႆႇၵျီးရီးယႃး လႄႈၸိူဝ်းၼႆႉ ႁဝ်းႁဵတ်းၵၢၼ်ၼႆႉ ပဵၼ်မူႇပဵၼ်ၸုမ်း ဢမ်ႇၸႂ်ႈလႄႈဝႃႈ မီးၵေႃႉၼိုင်ႈၵေႃႉလဵဝ်ၵူၺ်း ႁဵတ်းၼႆ လႄႈ မၢင်ပွၵ်ႈမၢင်လႂ် ပေႃးဝႃႈႁွတ်ႈထိုင်မႃးၶိင်ႇၶၢဝ်းပၢင်လိူၵ်ႈတင်ႈၼႆၼႆႉ ဢလူဝ်ႇမီးၵူၼ်းမႃးၼမ် ပေႉၸႂ်ဝႃႈ ၽႂ်ၽႂ်ၵေႃႈ ၶႂ်ႈလႆႈၶူဝ်းလီ လၵ်းသွင်ႇ ႁဵတ်းၸိူင်ႉၼၼ် ၼႆ ၶဝ်ၵေႃႈ ၶႆႈၼႄ ဢၼ်ပဵၼ်ၽူႈသိုဝ်ႇၶၢဝ်ႇ တီႈ ပွမ်တူဝ်ၶဝ်ႈၵႂႃႇၸူးၼႆႉ ႁဵတ်းၼႆၼႃႇ။ ၵွပ်ႈၼၼ်လႄႈ ပေႃးဝႃႈႁွတ်ႈထိုင်မႃးၶိင်ႇၶၢဝ်းပၢင်လိူၵ်ႈတင်ႈၼႆႉၼႃႇ ဢၼ်ပဵၼ်ပေႃႈမႄႈၼႆႉၵေႃႈ ယိင်ႈၶႅၼ်းမႆႈဢူၵ်းမႆႈၸႂ်ၼိူဝ်လုၵ်ႈလၢင်းတူဝ်ၸဝ်ႈၵဝ်ႇၼႃႇ သေလႄႈ ၾၢင်ႉပၼ်လုၵ်ႈလၢင်း ၽႂ်ၽႂ်မၼ်းမၼ်း ယႃႇပေၵႂႃႇတီႈၵူၼ်းဢမ်ႇမီး ယႃႇပေပႆၵႂႃႇပႆမႃး ၵေႃႉလဵဝ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ ၵႂႃႇထူပ်းမေႃၽီၼႆႉထႅင်ႈၵမ်းၼိုင်ႈၶႃႈ။ ၵမ်းၼႆႉၼႆႉၵေႃႈ ၽိူဝ်ႇဝႃႈၵႂႃႇထိုင်ယဝ်ႉ ဢမ်ႇၸႂ်ႈႁႃႉ မေႃၽီၼၼ်ႉၵေႃႈ မႃးၸႂႃးၼႄထႅင်ႈၶႃႈၼေႃႈဝႃႈ ၸွင်ႇသူႁၼ် ဢၼ်ပဵၼ်လုပ်ႇၵေႃးၶူဝ်ၼၼ်ႉ ပဵၼ်လုပ်ႇၵေႃးၶူဝ်ၵူၼ်းၼၼ်ႉ ၼႆဝႃႈၼႃႇ။ ပဵၼ်ၶွင် ပဵၼ်လုပ်ႇၵေႃးၶူဝ်ၵူၼ်းၽႂ် ၵူၼ်းၵေႃႉၼိုင်ႈ ဢၼ်မီးလုၵ်ႈၵႃႉမႃးသင်ႇဝႆႉ ၼႆၼႃႇ။ ဢၼ်လုပ်ႇၼႆႉတႄႉၵေႃႈ ပဵၼ်ၶွင်ၽူႈယိင်းၼႆၶႃႈဝႃႈၼႃႇ။ လုၵ်ႈၵႃႉၶဝ်ၼႆႉၵေႃႈ တေမႃးႁပ်ႉၵႂႃႇ ဢမ်ႇမိူဝ်ႈၼႆႉၵေႃႈ မိူဝ်ႈၽုၵ်ႈယဝ်ႉ ႁဵတ်းၼႆ။ ယဝ်ႉၶဝ်ၵေႃႈလၢတ်ႈထႅင်ႈဝႃႈ တၢင်းလင်ၼၼ်ႉၵေႃႈ ပဵၼ်လုၵ်းလုမ် မိူၼ်ၸိူင်ႉၼင်ႇဝႃႈ တီႈၶဝ်ႁဵတ်းၶဝ်သၢင်ႈ မိူၼ်ၸိူင်ႉဝႃႈ ၶိူင်ႈဢၢင်ႇၵႃႇၵူၼ်းဝႃႈႁၢင်ႈဝႃႈ ႁဵတ်းၼႆ ၶဝ်ပႅတ်ႈၶဝ်ဝႆႉတီႈၼၼ်ႈ သင်သင် ၼႆၼေႃႈ။ ထွမ်ႇယဝ်ႉၵေႃႈ လီၵူဝ်ၼႃႇ ႁဵတ်းၼႆၼႃႇ။ ယဝ်ႉလႄႈ ၵမ်းၼႆႉ ဢၼ်တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လၢတ်ႈ ၸၢမ်းလၢတ်ႈတူၺ်းၼၼ်ႉၶႃႈၼႃႇၼေႃႈဝႃႈ ပေႃးဝႃႈၶႂ်ႈလႆႈၶႅၼ်ၶႃၽူႈယိင်း ပိူဝ်ႈတႃႇဢဝ်ၵႂႃႇ ဢဝ်ၵႂႃႇၵူဝ်းၵွႆႇ ဢဝ်ၵႂႃႇပဵၼ်လၵ်းသွင်ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆလူးၼႆ။ ၵမ်းၼႆႉ ဢၼ်ပဵၼ်မေႃၽီၼၼ်ႉၵေႃႈလၢတ်ႈဝႃႈ လႆႈၵႂႃႇ သူၶႂ်ႈလႆႈဢီႈသင်ၵေႃႈလၢတ်ႈမႃးလႃႈ ႁဝ်းတေႁႃပၼ်လႆႈမူတ်းၼႆဝႃႈ။ ၵႃႈတူဝ်တွၼ်ႈတႃႇၽူႈယိင်းၵေႃႉၼိုင်ႈၼႆႉၼႆ မၼ်းယူႇတီႈ 70 လၢၼ်ႉလီဢူၼ်း တေတူၵ်းငိုၼ်းဢမေႇရိၵၢၼ်ႇၵေႃႈ မွၵ်ႈ 3000 တေႃႇလႃႇၼႆၼႆဝႃႈ။ ၵေႃႈတူၵ်းလူင်းၵႃႈၶၼ်မၼ်းၵမ်းလဵဝ်ႁဵတ်းၼႆၶႃႈၼေႃႈ။ ပေႃးဝႃႈတူၵ်းလူင်းၵႃႈၶၼ်ၼႆၵေႃႈ ဢမ်ႇႁိုင်သင်ၼႆ ၶဝ်ၵေႃႈတေႁႃမႃးပၼ်လႆႈၼႆ ၶဝ်ၼႆႉၵေႃႈတေႁႂ်ႈထိမ်းၵူၼ်းႁဵတ်းၵၢၼ်ၶွင်ၶဝ်ၼႆႉ ၵႂႃႇလႄႇႁႃၺွပ်း လုၵ်ႈယိင်းမႃးႁႃႉသင်ႁႃႉလႄႈ ၸိူဝ်းၼႆႉႁဵတ်းၼႆဢေႃႈ။ ၵမ်းၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၵေႃႈ ၵဵပ်းသၢၵ်ႈသေႇလၵ်းထၢၼ် ၸိူဝ်းၼႆႉ တင်းသဵင်ႈတင်းမူတ်းဝႆႉ ႁဵတ်းၼႆၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းပိုၼ်ႉတီႈ တီႈမိူင်းၼႆႉၼႆၶႃႈၼႃႇ မၼ်းၼႆႉၵေႃႈတေမီးမေႃၽီ ယဝ်ႉၵေႃႈမေႃယႃတိတေႃႉလႄႈ ၸိူဝ်းၼႆႉတင်းၼမ်ႁဵတ်းၼႆဢေႃႈ။ မေႃယႃတိတေႃႉမၢင်ၸိူဝ်းၼႆႉ ပိူၼ်ႈၵေႃႈဢမ်ႇၸႂ်ႈလႄႈဝႃႈ ဢဝ်ၶၢပ်ႈတူဝ်ၵူၼ်းမႃးႁဵတ်းၼင်ႇၵဝ်ႇ ၶဝ်ၼႆႉၵေႃႈ ယူတ်းယႃ ဢဝ်ယႃႁၢၵ်ႈမႆႉႁၢၵ်ႈတွၵ်ႇလႄႈ ၸိူဝ်းၼႆႉၼႆႉ မႃးယႃပၼ်ၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ မၼ်းၵေႃႈမီးမေႃၽီမၢင်ၵေႃႉၵူၺ်း ၵမ်ႈၵေႃႉၵူၺ်း တီႈဢၼ်ႁဵတ်းလွင်ႈလၢၵ်ႇလၢၵ်ႇလၢႆးလၢႆး လီၵူဝ်လီၵၢၵ်ႇၸိူင်ႉၼႆ ႁဵတ်းၼႆၼႃႇ။ ၸွမ်းၼင်ႇႁွင်ႈၵၢၼ်လူင်ၾၢႆႇပၢႆးယူႇလီလုမ်ႈၾႃႉ WHO လၢတ်ႈဝႃႈ မိူင်းသီႇရႃႇလီဢူၼ်းၼႆႉၼႃႇ ၵေႃႈယၢမ်ႈပဵၼ်ပၢင်တိုၵ်းလူင်မႃးၼၼ်ႉၼႃႇၼေႃႈ။ ယဝ်ႉၵေႃႈတေလႆႈဝႃႈ ပဵၼ်ပိုၼ်ႉတီႈဢၼ်ၵူၼ်းဝၢၼ်ႈၵူၼ်းမိူင်းယၢပ်ႇၽိုတ်ႇမိူင်းၼိုင်ႈၼႆၶႃႈ။ သေလႄႈပဵၼ်ပိုၼ်ႉတီႈဢၼ်ၸိူဝ်ႉမႅင်းတၢင်းပဵၼ်ဢီႇပူဝ်ႇလႃႇ ၽႄႈမိူဝ်ႈ 10 ပီပၢႆတီႈပူၼ်ႉမႃးၼၼ်ႉ ႁဵတ်းၼႆၶႃႈဢေႃႈ။ ၵူႈမိူဝ်ႈၵူႈဝၼ်းၼႆႉၼႆ မေႃယႃဢၼ်ၶိုၼ်ႈသဵၼ်ႈသၢႆမၢႆပဵၼ်တၢင်းၵၢၼ်ၼႆႉ မီးယူႇမွၵ်ႈ 1000 ၵေႃႉၵႃႈၼၼ်ႉၵူၺ်းၼႆၶႃႈ။ လိူဝ်သေၼၼ်ႉၵေႃႈပဵၼ်မေႃယႃတိတေႃႉ မေႃယႃသမုၼ်ၽႆးၼႆႉ မီးယူႇမွၵ်ႈ 45,000 ၵေႃႉ လႆႈၸိူဝ်းၼႆႉၼႆၶႃႈဢေႃႈ။ ၸၢဝ်းသီႇရႃႇလီဢူၼ်း ၵမ်ႈပႃႈၼမ်ၼႆႉ ၶဝ်ၼႆႉၵေႃႈ လႆႈပိုင်ႈဢိင်မေႃယႃတိတေႃႉ မေႃယႃႁၢၵ်ႈမႆႉႁၢၵ်ႈတွၵ်ႇ ႁဵတ်းၼႆ ၼႂ်းတွၼ်ႈၶွင်ၵၢၼ်ယူတ်းယႃ ပၢႆးတူဝ်ပၢႆးၸႂ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူၼ်ၼင်ႇႁူင်းယႃဝႃႈ ဢၼ်ၵႂႃႇႁူင်းယႃလႄႈ ၸိူဝ်းၼႆႉတႄႉၵေႃႈ ယင်းတိုၵ်ႉမီးဢေႇယူႇ ၼႂ်းဝၼ်းမိူဝ်ႈၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ပဵၼ်ၸုမ်းၸိူဝ်းဢၼ်ၶဝ်လႆႈႁႃၺွပ်းလုၵ်ႈဢွၼ်ႇၼၼ်ႉၼႃႇ ၶဝ်ၼႆႉၵေႃႈ တေတူၺ်းသၢႆငၢႆငဝ်းလၢႆးမၼ်းႁေ ပေႃးဝႃႈၶိင်ႇၵၢင်ၶမ်ႈၵၢင်ၶိုၼ်းၼႆ ပေႃးၶဝ်ႁၼ်လုၵ်ႈဢွၼ်ႇၼႆ ၶဝ်ၵေႃႈတေၶဝ်ႈၺွပ်း ႁဵတ်းၼႆဝႃႈၼႃႇ။ ပေႃးဝႃႈၺွပ်းလႆႈယဝ်ႉၵေႃႈၼႆႉ ၶဝ်ၵေႃႈတေဢဝ်ၶိူင်ႈဢၢင်ႇၵႃႇတူဝ်ၶိင်းၼႆႉ ၵႂႃႇမွပ်ႇဢၢပ်ႈပၼ် မေႃၽီတီႈၼႂ်းပႃႇထိူၼ်ႇၼၼ်ႉႁေ ႁဵတ်းၸိူင်ႉၼႆၼႆႉ မိူၼ်ၼင်ႇဝႃႈ မၼ်းၵေႃႈတေမီးၵူၼ်းၵၢၼ်မိူင်းၶဝ် ၵူၼ်းမီးငိုၼ်းၶဝ်ၼႆႉ ၶဝ်ၵေႃႈတေၵႂႃႇႁႃမေႃၽီၼၼ်ႉ ၶႂ်ႈလႆႈႁၢင်ႈ ၶႂ်ႈႁဵတ်းႁႅင်းၼႆၵေႃႈ ပေႃးဝႃႈတူၵ်းလူင်းၵၼ်လႆႈယဝ်ႉၼႆၵေႃႈ တၢင်းၾၢႆႇမေႃၽီၼၼ်ႉၵေႃႈ တေႁႂ်ႈၵူၼ်းၼၼ်ႉၵႂႃႇႁႃၵူၼ်းမႃးပၼ် ႁဵတ်းၼႆဢႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ တၢင်းၾၢႆႇပလိၵ်ႈၶဝ်ၼႆႉၵေႃႈ ဢမ်ႇလမ်းၸွမ်းႁၢင်ႈၼႃႇ။ မိူၼ်ၼင်ႇမေႃၽီဢၼ်ၸိုဝ်ႈႁွင်ႉဝႃႈ ၶႃႇၼူႇၼၼ်ႉၼႆႉၵေႃႈ ယင်းယဵၼ်ဝႆႉယူႇၼေႃႈ ပိူၼ်ႈၵေႃႈပႆႇၺွပ်းမၼ်းမႃးလႆႈ ႁဵတ်းၼႆၶႃႈဢေႃႈ။ လၢႆပွၵ်ႈလၢႆၵမ်း တီႈဢၼ်ၵိူတ်ႇၶိုၼ်ႈပိူင်ပဵၼ် ဢၼ်လီၵူဝ်လီၵၢၵ်ႇ ၼႂ်းမိူင်းၼႆႉၼႆႉ ႁဵဝ်ႇၵေႃႈ ဢမူႉမၼ်းယဵၼ်ပႅတ်ႈ ႁဵတ်းၼႆၼႃႇ။ မိူၼ်ၸိူင်ႉၼင်ႇ မိူဝ်ႈပွၵ်ႈၼိုင်ႈၼႆႉၼႆၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် မီးၶူးသွၼ်တီႈၸၼ်ႉၸွမ်ၵေႃႉၼိုင်ႈ ဢၼ်မီးဝႆႉယူႇတီႈဝဵင်းၾရီးထဝ်းၼႆၶႃႈ။ ဢၼ်ၼႆႉၵေႃႈ ႁၢႆတူဝ်ၵႂႃႇ မိူဝ်ႈ 2 ပီတီႈပူၼ်ႉမႃး။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈႁူပ်ႉထူပ်းႁၼ် ၶၢပ်ႈတူဝ်ၶဝ်ၼႆႉ ထုၵ်ႇၺႃးၾင်ဝႆႉယူႇတီႈၼႂ်း တီႈၼႂ်းဝၢင်း တီႈၼႂ်းဝဵင်း ၼႂ်းဝၢင်း ဢၼ်ပဵၼ်ႁေႃၸဝ်ႈမေႃၽီၶဝ်ၼၼ်ႉၶႃႈၼႃႇ။ ႁဵတ်းၼၼ်ၼႆၶႃႈဝႃႈ။ ႁႅဝ်းလႄႈ တွၼ်ႈတႃႇဢမူႉၶွင်လွၼ်ႇၸၢႆးပပႃးယူးၼႆႉၵေႃႈ တေႃႇထိုင်မိူဝ်ႈလဵဝ်ၵေႃႈ ယဵၼ်ဝႆႉယူႇ ႁဵတ်းၼႆၼႆ ပလိၵ်ႈၶဝ်ၵေႃႈ ဢမ်ႇလႆႈတိတ်းတၢမ်းလႄႈ ဢမ်ႇလႆႈဢဝ်တၢင်းၽိတ်း ၵူၼ်းတီႈႁဵတ်းတီႈလွၼ်ႇၸၢႆးၼႆႉ မႃးပၼ်တူတ်ႈတၢမ်ႇသင် ႁဵတ်းၼႆၶႃႈၼႃႇ။ ဢေႃႈၶႃႈ ၵွပ်ႈၼၼ်လႄႈ မၼ်းၵေႃႈႁဵတ်းႁႂ်ႈ ၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈတီႈၼႆႉၵေႃႈ ၵူဝ်ၵူဝ်ႁႄႁႄဝႆႉယူႇ ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႃႇ ၵဵပ်းႁွမ်တွမ်တႅမ်ႈၼႆႉပဵၼ် ၸိုဝ်ႈႁွင်ႉဝႃႈ ၶရိတ်ႉ ဢၼ်ႇတွၵ်ႉ လႄႈတင်း လူႇလိတ်ႉ ပႃႇရူႇသူဝ်ႇ ၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈ။ မၼ်းမီးၶေႃႈမုၼ်းယၢဝ်းထႅင်ႈၼမ်လိူဝ်သေၼႆႉၶႃႈၼႃႇ။ သင်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ၶႂ်ႈထွမ်ႇၶႂ်ႈႁူႉထႅင်ႈၼႆၵေႃႈ ၶဝ်ႈဢၢၼ်ႇလႆႈထႅင်ႈတီႈၼႂ်းပွင်ႇၵႂၢမ်းၶွင် BBC ၶႃႈၼေႃႈ။ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉၵေႃႈ မီးၸွတ်ႇမီးၸေးၼႃႇၼေႃႈ ပီႈၼွင်ႉႁဝ်းၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။